တိသတ်ႉတပႁိတ မၢၼ်ႇၸႂ်ဢၼ်ၼိပ်ႉသၢၵ်ႈၽၢႆႇၼွၵ်ႈၼႆႉၵေႃႈ ပဵၼ်တုၵ်ႉၶ၊ ဢၼ်ၼိပ်ႉသၢၵ်ႈၽၢႆႇၼႂ်းၵေႃႈ ပဵၼ်တုၵ်ႉၶ။ ပေႃးမႃးဝူၼ်ႉၵႂႃႇၸိူင်ႉၼႆၼႆႉ ၸၢမ်းမူတ်းမူတ်းၼႆႉ ၶၼ်ႇထႃႇလူင်ၼႆႉ လႆႈၶၢမ်ႇပႅတ်ႈၵူႈဢၼ်။ ဢၼ်ၼိပ်ႉသၢၵ်ႈၽၢႆႇၼႂ်းၵေႃႈ လႆႈၶၢမ်ႇ၊ ဢၼ်ၼိပ်ႉသၢၵ်ႈၽၢႆႇၼွၵ်ႈၵေႃႈ လႆႈၶၢမ်ႇ ပေႃးၼႆ တုၵ်ႉၶလူင်ၼႆႉ ယွမ်းႁွပ်ႇလူင်းဝႆႉ တင်းတူဝ်တင်းၶိင်း။ တုၵ်ႉၶလူင်ၼႆႉ ယွမ်းႁွပ်ႇဝႆႉ တင်းတူဝ်တင်းၶိင်းယဝ်ႉ မိူဝ်ႈဢၼ်လႆႈယူႇသႃႇၵတ်းယဵၼ်ၸႂ်ၼႆႉ မီးၸဵပ်းဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈဝႃႈ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃးလူင်ၼႆႉ ပဵၼ်တုၵ်ႉၶသၸ်ႉၸႃႇ ၼႆႁေႃးဝႆႉ။ ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ မၢၼ်ႇမႅၼ်ႈႁိုဝ် မၢၼ်ႇမႅၼ်ႈႁိုဝ်ၼႆ ယေႃးၵီႇပုၵ်ႉၵူဝ်ႇ ႁဝ်းၶဝ်သမ်ႉဢဝ်ၺၢၼ်ႇတူၺ်း ဢတိတ်ႈဢၼ်ပူၼ်ႉမႃး ဢဝ်ၺၢၼ်ႇၼၼ်ႉဝူၼ်ႉတူၺ်း ၶၼ်ႇထႃႇလူင်ၼႆႉ လႆႈၶၢမ်ႇမႃးၸိူင်ႉႁိုဝ်ၼႆ ပိတ်ႉၸုပၢၼ်ႇၶၼ်ႇထႃႇ ဢၼ်ယၢမ်းၽွင်းတီႈလဵဝ်ၼႆႉၼႃႇ ယွတ်ႈႁႃ တၢင်းၼိပ်ႉသၢၵ်ႈဝႃႈၼႆၵေႃႈ သမ်ႉဢဝ်ၺၢၼ်ႇတြႃး ဢဝ်ဝိပသ်သၼႃႇတြႃးလူင်ၼၼ်ႉ ၸူးတူၺ်းဝႃႈၼႆၵေႃႈ လႆႈၶၢမ်ႇတၢင်းတုၵ်ႉၶၼိပ်ႉသၢၵ်ႈၸိူင်ႉႁိုဝ်ၼႆ ဝႃႈၼႆ မႃးၼႃႇၼႃႇ ထၢင်ႇသဵင်ႈၼႃႇ။ ဢၼ်ၽြႃးပဵၼ်ၸဝ်ႈႁေႃးဝႃႈ တုၵ်ႉၶသၸ်ႉၸႃႇ တုၵ်ႉၶသၸ်ႉၸႃႇၼေႃႈၼႆႉ မၼ်းၸႂ်ႈသႃႇမီႇၼႆႉ ဢိတ်းဢိတ်းဢီႈဢီႈ လဵၵ်ႉလဵၵ်ႉၼွႆႉၼွႆႉ ၸႂ်ႈဝႆႉ တီႈၼႆႈၵေႃႈဝႃႈ မၼ်းလႆႈၶၢမ်ႇတၢင်းၼိပ်ႉသၢၵ်ႈသေလႄႈ တုၵ်ႉၶတီႈတိၵ်းၼႆႉ တႄႇတႄႇမိူဝ်ႈႁူႉဝႃႈ ပဵၼ်ၵူၼ်းမႃးယဝ်ႉ တေႃႇပေႃးထိုင်မႃးယၢမ်းၽွင်းတေႃႈလဵဝ်ၼႆႉ ၼႂ်းလွင်ႈၶၢမ်ႇတၢင်းၼိပ်ႉသၢၵ်ႈၼႆႉ တႄႇတႄႇမိူဝ်ႈႁူႉဝႃႈ ပဵၼ်ၵူၼ်းမႃး တေႃႇပေႃးထိုင်ယၢမ်းၽွင်းတေႃႈလဵဝ်ၼႆႉ မၼ်းလိူဝ် မၼ်းၵိုတ်းဢႃႈ ပေႃးၼႆ ၸင်ႇလိူဝ်ၵိုတ်းႁိုဝ် လိူဝ်ၵိုတ်း ယိင်ႈၵႄႇၵေႃႈ ယိင်ႈၼိပ်ႉသၢၵ်ႈ ယိင်ႈႁိုင်ၵေႃႈ ယိင်ႈၼိပ်ႉသၢၵ်ႈ ၼမ်မႃးတိၵ်းတိၵ်း ပေႃးၼႆ ဝေႇၼေႇယသတ်ႉတဝႃႇ ဢမျႃးတင်းလၢႆႁဝ်းၼႆႉ ပေႃးတၼ်းမီးသင်ၼိုင်ႈ ပေႃးၸင်ႇဝႃႈ ဢမ်ႇႁူႉသၸ်ႉၸႃႇတြႃး ဢမ်ႇႁၼ်သၸ်ႉၸႃႇတြႃး ဢမ်ႇႁူႉၸၵ်းၶၼ်ႇထႃႇပတိၸ်ႉၸသမုပ်ႉပၢတ်ႈတြႃးလူင်ၼႆႉ ပေႃးၼႆၸိုင် သင်ဝႃႈ ၶၼ်ႇထႃႇလူင်ၼႆႉ လႆႈၶၢမ်ႇတၢင်းၼိပ်ႉသၢၵ်ႈၼႆၵေႃႈ တင်းတိုၵ်ႉပျေႃႇယူႇ မူၼ်ႈယူႇ သိူဝ်းယူႇ ၸူမ်းယူႇ ၶူဝ်ယူႇ ႁူၼ်ႉယူႇ တိၵ်းတိၵ်း ၼႆႉၵေႃႈ ပိူဝ်ႈသင်ၼေႃႈ၊ ၵွပ်ႈပိူဝ်ႈ မေႃးႁ ဢဝိၸ်ႉၸႃႇလူင် သုမ်းဝႆႉ။ ၵွပ်ႈပိူဝ်ႈသင်၊ မေႃးႁ ဢဝိၸ်ႉၸႃႇလူင် သုမ်းဝႆႉယဝ်ႉ ပေႃးၼႆ ဢမ်ႇႁၼ်တုၵ်ႉၶ ပေႃးၼႆ ပျေႃႇဢႃႈ၊ ပျေႃႇ ၼႂ်းလေႃးၵလူင်ၸိူဝ်းၼႆႉ ပျေႃႇ ပျေႃႇလူၺ်ႈလုၵ်ႈလူၺ်ႈလၢၼ်၊ ပျေႃႇလူၺ်ႈၶူဝ်းၶွင်ပၸ်ႉၸီး ဢုတ်ႉၸႃႇၸဝ်ႈၵဝ်ႇ ပျေႃႇလူၺ်ႈလွင်ႈၵိၼ်လွင်ႈယမ်ႉ၊ ပျေႃႇလူၺ်ႈလွင်ႈၵေႃႉလွင်ႈသဵၵ်ႈ၊ ပျေႃႇလူၺ်ႈလွင်ႈတၢင်းႁၵ်ႉတၢင်းပႅင်း၊ ပျေႃႇလူၺ်ႈလွင်ႈတၢင်းႁူမ်ႈတၢင်းၶူဝ်ၼႆႉ ပျေႃႇၵႂႃႇဝၼ်းလႂ်ဝၼ်းၼၼ်ႉ ဝၼ်းလႂ်ဝၼ်းၼၼ်ႉ။ ၸိူဝ်းၼႆႉၼႆႉ ႁဵတ်းသင်မၼ်းၸင်ႇပျေႃႇလႆႈၼႆႉ ၵွပ်ႈပိူဝ်ႈဢမ်ႇႁၼ် သၸ်ႉၸႃႇတြႃးဢၼ်မၢၼ်ႇမႅၼ်ႈၼၼ်ႉ ဢမ်ႇႁၼ်။ ၵွပ်ႈပိူဝ်ႈဢမ်ႇႁၼ်သင် ဢၼ်ဢမ်ႇႁူႉၸၵ်း ဢၼ်ဢမ်ႇႁၼ်ထိုင် သၸ်ႉၸႃႇတြႃးမၢၼ်ႇမႅၼ်ႈၼႆႉ ပဵၼ်ဢီႈသင် ပေႃးမႃးႁႃမၼ်း ပေႃးၼႆၸိုင် ပဵၼ်ဢဝိၸ်ႉၸႃႇ ပဵၼ်ဢီႈသင်။ ၵွပ်ႈပိူဝ်ႈမၼ်းႁၼ်ၼၼ်ႉ မၼ်းပျေႃႇ၊ ပေႃးမၼ်းႁၼ်ယဝ်ႉ ပေႃးၼႆ ၸင်ႇတေပျေႃႇလႆႈႁိုဝ်။ ပျေႃႇလႆႈယဝ်ႉ ဢမ်ႇပျေႃႇလႆႈယဝ်ႉ။ တုၵ်ႉၶၼႆႉၵေႃႈ မိူၼ်ၼင်ႇၼၼ်ၼႃႇ။ မိူဝ်ႈဢၼ်တုၵ်ႉၶ ဢိသတပႁိတ ပၼ်ႇၼွၵ်ႈပၼ်ႇၼႂ်း တုၵ်ႉၶၼိပ်ႉသႃႇ ဢူဝ်ႈ ၼႆတႄႉ ဢမ်ႇႁူႉၸၵ်း ဢမ်ႇႁၼ်ထိုင် ပျေႃႇ ယွတ်ႈတႃႇၼႆႉၼႆႉ တုၵ်ႉၶသၸ်ႉၸႃႇ တုၵ်ႉၶသၽေႃးတြႃးလူင်ၼႆႉ တင်းပႆႇႁူႉၸၵ်းၼႆႉ ထိုင်တီႈဝႃႈ ၸဝ်ႈမႃးၵႃႈလႂ်ၼႆႉ သေႃးၵ ပရိတေႇဝ ဢုပႃႇယႃႇသ ၼႃႇၼႃႇၽႃႇဝ ဝိၼႃႇၽႃႇဝ ပိယိႁိ ဢပိယိႁိ သၽေႃးတြႃးလူင်ၸိူဝ်းၼႆႉ ထိုင်မႃးယဝ်ႉ ပေႃးၼႆတႄႉ ၸင်ႇတေပျေႃႇဢိူဝ်ႈ။ ဢၵိဝိၸ ပုၼ်ႇၼထၢၼ်ႇၼႆႉ ၵွပ်ႈပိူဝ်ႈမၼ်းႁူႉၸၵ်း ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈယဝ်ႉၼႆ ယူႇၼႂ်းတိတ်ႉထိလူင်ၼႆလႄႈ ထၢမ် မၼ်းလႆႈပဵၼ်တုမ်တိတ်ႉထိလူင်ဝႆႉ။ ၵူၺ်းၵႃႈ ပဵၼ်တုမ်တိတ်ႉထိလူင်ၼႆၵေႃႈ ၵွပ်ႈပိူဝ်ႈၺႃးသြႃႇသမႃးလီ ၵူဝ်တႅင်ႇတေႃႇၽြႃးပဵၼ်ၸဝ်ႈ ၵႄႈလိတ်ႈလႆႈမၼ်း ပျႃႉသၼႃႇလူင် ဢၼ်ပဵၼ်တိတ်ႉထိဝိၸိၵိတ်ႉသႃႇလူင် ဢၼ်မၼ်းဢဝ်ၽိတ်းဝူၼ်ႉၽိတ်း ၵျၢင်ႉၽိတ်းၵမ်ၽိတ်း ႁူႉၸိူင်ႉၼၼ် မၼ်းၺႃးသြႃႇလီသေယဝ်ႉၼႆ သြႃႇဢၼ်တေၵႄႈလိတ်ႈပၼ်မၼ်းမီး။ ၵွပ်ႈပိူဝ်ႈၸိူင်ႉၼႆ ဢၼ်မၼ်းထၢမ်ၼၼ်ႉ မၼ်းပဵၼ်ဢထဝ်ႈပုၼ်ႈတႃႇယေႃးၵီႇယူႇၵေႃႈ ႁႃႉဝႆႉ။ မၼ်းၼႆႉၵေႃႈ ထိုင်တီႈထၢမ်ယဝ်ႉ ပေႃးၼႆၵေႃႈ တေလႆႈပဵၼ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ တေႃႇပေႃးထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ တေလႆႈၼိပ်ႉပၢၼ်ႇ။ ၵူၺ်းၵႃႈဝႃႈ မိူဝ်ႈမၼ်းပႆႇပွင်ႇ ပႆႇလႅင်း ပႆႇႁူႉၼႆ တိုၵ်ႉပဵၼ်တုမ်တိတ်ႉထိယူႇၼၼ်ႉ ဢဝ်ၶေႃႈထၢမ်ဢၼ်ၼႆႉ ထၢမ်တီႈၽြႃးပဵၼ်ၸဝ်ႈမႃး ဢၼ်ၼိုင်ႈယဝ်ႉဢၼ်ၼိုင်ႈ။ ဢၼ်ၽြႃးပဵၼ်ၸဝ်ႈ ၵႄႈလိတ်ႈတႄႉ ၶေႃႈငၢႆႈမၼ်းတႄႉ ငၢႆႈငၢႆႈဝႆႉ။ ၶႂ်ႈထၢမ်ဢၼ်လႂ်ထၢမ်။ ၽြႃးပဵၼ်ၸဝ်ႈတႄႉ ရုပ်ႈလေႃးၵ ၼၢမ်ႇလေႃးၵ ၶၼ်ႇထႃႇလေႃးၵ လူင်ၸိူဝ်းၼႆႉ ၽြႃးပဵၼ်ၸဝ်ႈဢဝ်ပဵၼ် ဢၼိၸ်ႉၸ ပဵၼ်လႄႈလူႉဝႆႉ။ ၽြႃးပဵၼ်ၸဝ်ႈဢဝ်ပဵၼ်လႄႈလူႉဝႆႉဝႃႈၼႆ မိူၼ်ၼင်ႇယေႃးၵီႇၶဝ်ၼင်ႈၼႆလႄႈ ၼိူဝ်ၶၼ်ႇထႃႇလူင်ၼႆႉ ပေႃးတေမႃးတူၺ်းၼႂ်းၶၼ်ႇထႃႇလူင်ၼႆႉ ဢၼ်ဝႃႈမၼ်းတီႈတၼ်ႇမၼ်ႈၼႄမၼ်ႈၶိုင်ၵိုမ်းၼႃႇၼႆ ပေႃးမႃးယႅၵ်ႉတူၺ်းဝႃႈၼႆ ၸိၵ်းႁူဝ်တေႃႇပၢႆတိၼ် ဢိသတပႁိတ ပၼ်ႇၼွၵ်ႈပၼ်ႇၼႂ်း ဢၼ်ဝႃႈမၼ်းမၼ်ႈၶိုင်ၵိုမ်းၼႃႇ ဢမ်ႇၸၢင်ႈလူႉၸၢင်ႈလႅဝ် ဢၼ်ဝႃႈၼၼ်ႉ ႁၼ်ၵႃႈလႂ်။ ၼႂ်းတူဝ်လူင်ႁဝ်းၼႆႉ ၼႂ်းၶၼ်ႇထႃႇလူင်ႁဝ်းၼႆႉ ဢမ်ႇမီး ဢၼ်လႂ်ၵေႃႈ ၽွင်ႈပဵၼ်ပဵၼ်လူႉယူႇတိၵ်းတိၵ်း ဢမ်ႇထၢင်ႇသဵင်ႈႁႃႉ။ ထၢင်ႇသဵင်ႈ ၼႂ်းၶၼ်ႇထႃႇလူင်ၼႆႉ ၸင်ႇဝႃႈ ရုပ်ႈလေႃးၵ ၼၢမ်ႇလေႃးၵလူင်ၼႆႉ ၼႆႉ မၼ်းမႃးႁႃဢဝ်တီႈၵႅပ်ႈၵႅပ်ႈမၼ်းတႄႉ မီးပဵၼ်လႄႈလူႉဝႆႉ။ ဝႆႉၵႃႈ ပေႃးဢမ်ႇတူၺ်းႁၼ်ၼႂ်းၶၼ်ႇထႃႇလူင်ၼႆႉ မိူၼ်ၼင်ႇဝႃႈ မိူဝ်ႈၵႆႈ ဢဝိၸ်ႉၸႃႇလူင် ဢုပ်ႇတူမ်ဝႆႉယဝ်ႉ ပေႃးၼႆ ရုပ်ႈလေႃးၵ ၼၢမ်ႇလေႃးၵ ၶၼ်ႇထႃႇလေႃးၵလူင်ၸိူဝ်းၼႆႉ ထၢင်ႇဝႃႈ မၼ်းမၼ်ႈ မၼ်းၶိုင် မၼ်းၵိုမ်း မၼ်းဢမ်ႇၸၢင်ႈလူႉၸၢင်ႈလႅဝ်ယဝ်ႉ ၸင်ႇမေႃၸၢင်ႈပျေႃႇ ၸင်ႇမေႃၸၢင်ႈသိူဝ်း ၸင်ႇမေႃၸၢင်ႈသႃႇယႃႇၼိူဝ်ၶၼ်ႇထႃႇ မေႃၸၢင်ႈသႃႇယႃႇၼိူဝ်ၽဝ။ လိူဝ်သေၼၼ်ႉၵေႃႈ မေႃၸၢင်ႈၽႂ်မွင်းတွင်းတႃႉ ၶႂ်ႈလႆႈထႅင်ႈၶၼ်ႇထႃႇဢၼ်မႂ်ႇ ၶႂ်ႈလႆႈထႅင်ႈၽဝဢၼ်မႂ်ႇ ႁဵတ်းၼႆတိၵ်းတိၵ်းလႅတ်ႈဝႆႉ။ မိူၼ်ၼင်ႇဝႃႈယဝ်ႉ ထဝ်ႈၼႃႈတီႈလဵဝ်ၼႆႉ ၶမ်ႈၽွင်ႈဢၼ်ဢမ်ႇပွင်ႇတြႃးၼၼ်ႉ ဢမ်ႇမၼ်ႈႁူႉၸၵ်းသိၵ်ႉသႃႇတြႃးၼၼ်ႉၵႂႃႇၼႆ ထဝ်ႈၼႆႉ မၼ်းဢဝ်ပဵၼ်တြႃး မၼ်းဢဝ်ပဵၼ်ၵၢမ်ႇႁၢႆႉ ဢဝ်ပဵၼ်ဢၵၢမ်ႇႁၢႆႉ။ ဢုပမႃႇမၼ်းထဝ်ႈၼႆႉ တႃမူဝ်းၵႂႃႇၼႆႉ ဢၵျွင်းဝႃႈမၼ်းပဵၼ်လၵ်ႉၶၼႃႇထဝ်ႈၼႆႉ မၼ်းလႆႈႁူႉၸၵ်း မၼ်းၵႂႃႇမိူဝ်းၼႄးဢီႈသင် ၵႂႃႇမိူဝ်းၼႄးဝႃႈ လူမ်းမႆႈၼမ် ၵိၼ်မၢၵ်ႇၽဵတ်းၼႆႉ ပေႃးၼႆ ၸင်ႇမႃးႁၼ်တြႃး ၵႂႃႇမိူဝ်းႁၼ်ဢပျႅတ်ႈပၼ်ႇၼွၵ်ႈမၼ်းၼၼ်ႉ ႁဵတ်းပၼ်ႇၼၼ်ႉ ၵႂႃႇမိူဝ်းႁၼ်ၵၢမ်ႇလူင်ၼၼ်ႉ ႁဵတ်းပၼ်ႇၼၼ်ႉၵမ်းၼႆႉ ၵွပ်ႈပိူဝ်ႈဢၼ်ၼၼ်ႉ ၵွပ်ႈပိူဝ်ႈၵိၼ်မၢၵ်ႇၽဵတ်း ၵွပ်ႈပိူဝ်ႈလူမ်းမႆႈၼမ် ၸႃႉၵႂႃႇၸိူဝ်းၼႆႉ ဢၵျွင်းဝႃႈ ၶၼ်ႇထႃႇတုၵ်ႉၶ ၶၼ်ႇထႃႇပဵၼ်လူႉၼႆႉ ၸင်ႇႁူႉၸၵ်း ႁူႉၸၵ်းၵေႃႈ ပေႃးၼႆ မၼ်းၸိူင်ႉၼႆ သုတ်းတီႈထဝ်ႈမႃးယဝ်ႉ လၵ်ႉၶၼႃႇထဝ်ႈပဵၼ်မႃး ၸင်ႇႁူႉၸၵ်းတူဝ်ထဝ်ႈ မိူၼ်ၼင်ႇၼၼ်ၼင်ႇၵဝ်ႇယဝ်ႉ။ တၢင်းပဵၼ်ၽႅဝ်မႃးယဝ်ႉ မၼ်းဝႃႈၶၼ်ႇထႃႇလူင်ၼႆႉ ၽွၵ်ႈပျႃး ပျႃႇထိတုၵ်ႉၶၼႆႉ မၼ်းႁူႉၸၵ်း ပေႃးႁူႉၸၵ်းဝႃႈၼႆ ပဵၼ်ၵုၼ်ႇ ပဵၼ်ၶိုၼ်ႈ ပဵၼ်ၵႅၼ်ႇ ပဵၼ်ၼဵတ်း ပဵၼ်ၼႃ ပဵၼ်ယေႃးၵႃႇ ၼိၵ်ႉၸၵ်ႉမႃး ပေႃးၼႆ ၵႂႃႇၼႄးဢၼ်ၼၼ်ႉ ၵႂႃႇၼႄးဢၼ်ၼႆႉ ၵႂႃႇၼႄးပယေႃးၵဢၼ်ၼၼ်ႉ ပယေႃးၵၽီ ပယေႃးၵၵူၼ်း ၵူၼ်းဢတ်ႉတၽီ ဢတ်ႉတၵူၼ်း ၸိူင်ႉၼၼ်ၸိူင်ႉၼႆ ပေႃးၼႆ ၼႄးပၼ်ၼွင်ႉၼႃႇ ၸင်ႇႁၼ်ပၼ်ၼႆႉ။ တေလူႉႁၼ်လီလီငၢမ်းငၢမ်းၼၼ်ႉ တႅပ်းလႆႈ ဢဝ်မၵ်ႉၵသၸ်ႉၸႃႇတႅပ်းလႆႈၼၼ်ႉ ၸင်ႇတေဝႃႈ ဢုပႃႇတၼ်ႇၸုပ်ႈ တၼ်ႇႁႃႇၸုပ်ႈ။ ၵွပ်ႈပိူဝ်ႈသင် ဝေႇတၼႃႇပဵၼ်လူႉဝႃႈၼႆ ပေႃးႁၼ်ဝေႇတၼႃႇပဵၼ်လူႉဝႃႈၼႆ တၼ်ႇႁႃႇၸုပ်ႈၶႃႈ ၸုပ်ႈ။ ပေႃးတၼ်ႇႁႃႇၸုပ်ႈၵေႃႈ ဢုပႃႇတၼ်ႇၸုပ်ႈ ၸုပ်ႈ ၸုပ်ႈယဝ်ႉ။ ဢုပႃႇတၼ်ႇၸုပ်ႈယဝ်ႉဝႃႈၼႆ ဢုပႃႇတၼ်ႇၸုပ်ႈၼႆႉ မီးဢၵျူဝ်းဢီႈသင်ၼႃႇဝႃႈၼႆ မၼ်းဝႃႈ တၼ်ႇႁႃႇၼိရေႃးထေႃး ဢုပႃႇတႃႇၼၼိရေႃးထေႃး။ ပေႃးတၼ်ႇႁႃႇၸုပ်ႈၵေႃႈ ဢုပႃႇတၼ်ႇၸုပ်ႈၶႃႈ ဢုပႃႇတၼ်ႇၸုပ်ႈၶႃႈ။ ဢုပႃႇတႃႇၼၼိရေႃးထေႃး ၵႃႇမၽဝၼိရေႃးထေႃး ၽဝၸုပ်ႈၶႃႈ ၸုပ်ႈ။ ၽဝၼိရေႃးထေႃး ၸႃႇတိၼိရေႃးထေႃး ပေႃးၽဝၸုပ်ႈၵေႃႈ ၸႃႇတိၼၼ်ႉ ၸႃႇတိပတိသၼ်ႇထိၼၼ်ႉ ၸုပ်ႈ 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 ဢၼ်ဝႃႈၼၼ်ႉ ၸင်ႇမၼ်းမႃး ပေႃးဝႃႈ ၸႃႇတိၼိရေႃးထေႃး ၸရႃႇၼိရေႃးထေႃး မရၼၼိရေႃးထေႃး။ ပေႃးၸႃႇတိဢမ်ႇတႄႇတင်ႈယဝ်ႉၵေႃႈ ၸႃႇတိၸုပ်ႈယဝ်ႉၵေႃႈ ၸရႃႇတၢင်းထဝ်ႈတေမႃး ၸုပ်ႈဢႃႈ ၸုပ်ႈယဝ်ႉ ဢၼ်ဝႃႈၼၼ်ႉ ဢမ်ႇမႃးယဝ်ႉ ၸၢင်ႈၸႅင်ႈဢႃႈ။ ၸရႃႇၸုပ်ႈယဝ်ႉ ပေႃးၼႆၵေႃႈ မရၼၼႆႉ ၸင်ႇၸၢင်ႈမႃး။ ၵႃႈတီႈၼႆႈ ဢၵျွင်းသမုတယၼႆႉ တၼ်ႇႁႃႇ ဢုပႃႇတၼ်ႇ ၵႃႇမၽဝ ဢၵျွင်းသမုတယ ၸုပ်ႈယဝ်ႉ ပိူင်ၼိုင်ႈၼေႃႈ။ ၵႃႇမဝုတ်ႉ ၵိလေႇသႃႇဝုတ်ႉ ၸုပ်ႈၶႃႈ ၸုပ်ႈၶႃႈ။ ဢူဝ်ႈ ဝႃႈ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၼ်ႇ ၵႃႇမဝုတ်ႉ သၢမ်ပႃး ၸုပ်ႈၶႃႈ ၸုပ်ႈၶႃႈ။ ပေႃးသုၺၢၼ်ႇတြႃး သုႁၼ်ပဵၼ်လူႉ ၼႂ်းၵႃႈၶၼ်ႇထႃႇယိပ်းပႃးပႃး ၵေႃႈမိူဝ်းယၵ်ႉႁၼ်ပဵၼ်လူႉ။ ၼႂ်းၵႃႈၶၼ်ႇထႃႇယိပ်းပႃးပႃး ၵေႃႈမိူဝ်းႁၼ်ပဵၼ်လူႉ။ ၵႃႈတီႈၼႂ်းပတိၸ်ႉၸသမုပ်ႉပၢတ်ႈ ၸဝ်ႈဝဵင်းလူင်ၼႆႉ ၼႄဝႆႉ ဝေႇတၼႃႇ ၶၼ်ႇထႃႇဢၼ်လႂ်ၶႂ်ႈပဵၼ်ပဵၼ် မၼ်းပႃးဝေႇတၼႃႇဝႆႉၼေႃႈ။ ၶႂ်ႈသုဢၼ်လႂ်သုၼႆႉ မၼ်းမိူၼ်ၵၼ်ၼႃႇ။ ၶၼ်ႇထႃႇႁႃႈပႃးၼႆႉ သုဢၼ်လႂ်ၵေႃႈ မၼ်းပႃးၵၼ်မူတ်းမူတ်းဢႃႈ။ ယၵ်ႉဢၼ်လႂ်ၵေႃႈ မၼ်းပႃးၵၼ်မူတ်းမူတ်းဢႃႈ။ ၵွပ်ႈပိူဝ်ႈမၼ်းပႃးၵၼ်မူတ်းမူတ်းဢႃႈ ၶၼ်ႇထႃႇႁႃႈပႃးပဵၼ် ၶၼ်ႇထႃႇႁႃႈပႃးလူႉ မႃးၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈမၼ်းမႃး ပႃးမႃးၸိူင်ႉၼၼ်ၼႃႇ ၶၼ်ႇထႃႇႁႃႈပႃး ၸုပ်ႈယဝ်ႉပေႃးၼႆ တၼ်ႇႁႃႇပေႃးၼႆ တၢႆဢႃႈ။ ၸင်ႇဝႃႈ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၼ်ႇပေႃးၼႆ ၵႃႇမဝုတ်ႉ ဝုတ်ႉဢၼ်ၼိုင်ႈ ၸုပ်ႈဢႃႈ။ ၵႃႇမဝုတ်ႉပေႃးၼႆ ၵႃႇမၼႆႉ ဢီႈသင် ၵိလေႇသႃႇယုတ်ႈ ၵိလေႇသႃႇမူတ်း ၵိလေႇသႃႇႁႅင်ႈ ၵိလေႇသႃႇသုတ်း။ ၼႃႇ ဢုပႃႇတၼ်ႇ ၵိလေႇသႃႇၼႆႉ ၸုပ်ႈၼႆႉ ၵိလေႇသႃႇၸုပ်ႈၼႆႉ ၽြႃးရႁၼ်းတႃႇၶဝ်ဝႃႈ ၵိလေႇသႃႇ 1500 ဝူၺ်ႇမွၼ်ႇသုတ်းၵွႆလႄႈ ၼိပ်ႉပၢၼ်ႇ ဝႃႈၼႆဢႃႈ။ ၵိလေႇသႃႇ 1500 ဝူၺ်ႇမွၼ်ႇသုတ်းၵွႆဢႃႈ ဝႃႈၼႆ ၶိုၼ်းဢီႈသင် ၶိုၼ်းၼိပ်ႉပၢၼ်ႇၵွႆၼေႃႈ ၶိုၼ်းၼိပ်ႉပၢၼ်ႇၵွႆ။ ၸင်ႇဝႃႈ တၼ်ႇႁႃႇၸုပ်ႈၼႆႉ မၼ်းၵႂႃႇပဵၼ်ဢီႈသင် ပေႃးဝႃႈ ႁူႉၸၵ်းဝႃႈ တီႈဢၼ်ၸုပ်ႈသုတ်းၼၼ်ႉ မၼ်းဝႃႈသင် မရၼ ဢၼ်လႂ်ၵေႃႈလႆႈဢႃႈ ၸႃႇတိၼိရေႃးထေႃး ၼိပ်ႉပႃႇၼ ၸရႃႇၼိရေႃးထေႃး ၼိပ်ႉပႃႇၼ ဢၼ်လႂ်ၸုပ်ႈၵေႃႈ ၸႃႇတိၸုပ်ႈၵေႃႈ ၸရႃႇတၢင်းထဝ်ႈ ၸင်ႇတေမႃးႁိုဝ်။ ပေႃးဢမ်ႇမႃးပေႃးၼႆ မီးဢီႈသင်ပေႃးၼႆ မီးၵတ်းယဵၼ်ၵူၺ်းယဝ်ႉ မီးၵတ်းယဵၼ်ၶျၢမ်းသႃႇၵူၺ်းယဝ်ႉ ဝႃႈၼၼ်ၼႃႇ။ ၵတ်းယဵၼ်ၶျၢမ်းသႃႇပေႃးၼႆ ၸႂ်ႈၼိပ်ႉပၢၼ်ႇၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ၸၢင်ႈၸိုဝ်ႈဝႃႈ ၼိပ်ႉပၢၼ်ႇၼႆၼႆႉ လႆႈၵိဝေႇသပုင်ႇၼႃႇ။ ပုင်ႇၼႃႇၼႆႉ ပွင်ႇၸႂ် ပေႃးဢမ်ႇပွင်ႇၸႂ်ပေႃးၼႆ ၽြႃးပဵၼ်ၸဝ်ႈ ၸင်ႇၸႃႉၼႄ ၼိပ်ႉပၢၼ်ႇၼၼ်ႉ လႆႈဝႃႈယင် ၵွပ်ႈပိူဝ်ႈ ယိူဝ်ႇၾႆးၼၼ်ႉ ဢမ်ႇမီးယဝ်ႉ၊ ယိူဝ်ႇၾႆးၼၼ်ႉ မူတ်းယဝ်ႉ ပေႃးၼႆၵေႃႈ ၾႆးမွတ်ႇႁႃႉ။ မိူၼ်ၼင်ႇၼၼ်ၵေႃႈယဝ်ႉ ၾႆးဢၼ်မႆႈယူႇၼိူဝ်ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃးလူင်ၼႆႉ ၵွပ်ႈပိူဝ်ႈဝႃႈ ၾႆးလေႃးၽ ၾႆးတေႃးသ ၾႆးမေႃးႁ ၾႆးၸႃႇတိ ၾႆးၸရႃႇ ၾႆးပျႃႇထိ ၾႆးမရၼ ၾႆးလူင်ၵူႈလွင်ႈလွင်ႈၼႆႉ မႆႈၼႆႉ ဢၼ်ၼႆႉ မွတ်ႇလႆႈလူင်။ ၵမ်းၼႆႉၼႆ ဢဝ်ဝိပသ်သၼႃႇၺၢၼ်ႇမႃးၵျၢင်ႉ ဢဝ်ဝိပသ်သၼႃႇၺၢၼ်ႇမႃးၶဝ်ႈသေလႄႈၵျၢင်ႉ မၵ်ႉၵသၸ်ႉၸႃႇၼႆႉ မၵ်ႉၵသၸ်ႉၸႃႇ မၵ်ႉၵၺၢၼ်ႇလူင်ၼႆႉ မႃးၶဝ်ႈဢဝ်ဝႆႉ။ ပေႃးဝႃႈ ဝေႇတၼႃႇ ၶျုပ်ႈဢဝ်ဝႆႉၼႆ တၼ်ႁႃႇၶျုပ်ႈ၊ တၼ်ႁႃႇၶျုပ်ႈဢဝ်ဝႆႉၼႆ ဢုပႃႇတၢၼ်ႇၶျုပ်ႈ၊ ဢုပႃႇတၢၼ်ႇၶျုပ်ႈဢဝ်ဝႆႉၼႆ ၵမ်ႇမၽဝၶျုပ်ႈဢဝ်ဝႆႉၼႆ ပိတ်ႉၸုပၼ်ႇ ဢၵျွင်းသမုတယလူင်ၼႆႉ တၢႆဢႃႈ။ ဢမ်ႇၼၼ် ဢမ်ႇၶျုပ်ႈၵႂႃႇႁႃႉ၊ ၶျုပ်ႈၵႂႃႇယဝ်ႉ ပေႃးၼႆၼႆႉ ၵႃႈတီႈၼႆႈ ပိတ်ႉၸုပၼ်ႇ ဢၵျွင်းသမုတယၼႆႉ မိူၼ်ၼင်ႇၾႆးမႆႈ ပႃႇမႆႉၼၼ်ႉၼႃႇၼႆႉ၊ ပႃႇမႆႉၼႆႉ မႆႈမၼ်းၵေႃႈမီးယဝ်ႉ ၾႆးၵေႃႈမီး။ ၵႃႈတီႈၼႆႈၼႆႉၵေႃႈ တၼ်ႁႃႇၶျုပ်ႈယဝ်ႉ ပေႃးၼႆၵေႃႈ တၼ်ႁႃႇမီးယဝ်ႉ ၸၢင်ႈမီးႁိုဝ်။ ဢုပႃႇတၢၼ်ႇၶျုပ်ႈယဝ်ႉ ပေႃးၼႆ ဢုပႃႇတၢၼ်ႇၸၢင်ႈမီးႁိုဝ်။ ၵၢမ်ႇၶျုပ်ႈယဝ်ႉ ပေႃးၼႆၵေႃႈ ၵၢမ်ႇၸၢင်ႈမီးႁိုဝ်။ ဢမ်ႇမီးယဝ်ႉ ပေႃးၼႆၼႆႉ ဢၼ်ဝႃႈမၼ်းတေပဵၼ်ၼၼ်ႉပဵၼ်ၼႆ ၸၢင်ႈတေႁၼ်ႁိုဝ်။ မၼ်းဢဝ်ၶျုပ်ႈယဝ်ႉၼႆ မီးသင်လႃႇ။ ပေႃးၾႆးမၼ်းမွတ်ႇယဝ်ႉၵေႃႈ ၾႆးမွတ်ႇယဝ်ႉၵေႃႈ ၵတ်းယဵၼ်ၼႃႇ။ ၶျုပ်ႉငြိမ်းယႃႇ ၶျုပ်ႉငြိမ်းယႃႇ ၼိပ်ႉပၢၼ်ႇ။ ပေႃးဝႃႈမၼ်းမွတ်ႇယဝ်ႉ ပေႃးၼႆၵေႃႈ မၼ်းၵတ်းယဵၼ်ယဝ်ႉ ပေႃးၼႆ မီးသုၶၶျၢမ်းသႃႇ ၵတ်းယဵၼ်ဝႆႉ။ ဢထေႇတရတၼ်ႇတႃႇ မၼ်းလႅမ်ဢိူဝ်ႈ မၼ်းမူၼ်းဢိူဝ်ႈ မၼ်းပျႃးဢိူဝ်ႈ မၼ်းလၢဝ်ဢိူဝ်ႈ မၼ်းလိူင်ဢိူဝ်ႈ မၼ်းလမ်ဢိူဝ်ႈၼႆ မၼ်းမီးဢၼ်လႆႈၵတ်းယဵၼ်ၶျၢမ်းသႃႇ ဢၼ်လဵဝ်ၵူၺ်းဝႃႈ။ ၵွပ်ႈပိူဝ်ႈယၢင်ႇၼႆ ၾႆးၸိူဝ်းၼႆႉ ငြိမ်းယဵၼ်ယဝ်ႉ။ မိူၼ်ၼင်ႇဝႃႈယဝ်ႉ တၼ်ႁႃႇ ဢုပႃႇတၢၼ်ႇ ၵၢမ်ႇၶျုပ်ႈယဝ်ႉ ပေႃးၼႆ ၵိလေႇသႃႇဝူတ်ႈ ၵႃႇမဝူတ်ႈ ၶျုပ်ႈၸွမ်းမႃး။ ပေႃးၼႆ ၵိလေႇသႃႇလူင်ၼၼ်ႉၵေႃႈ ၶျုပ်ႈၸွမ်းယဝ်ႉ ပေႃးၼႆ ၵိလေႇသႃႇ လေႃးၽ တေႃးသ မေႃးႁ ၵိလေႇသႃႇ ယဵင်ႈပၢႆႁႃႈပၢၵ်ႇၼႆႉ မီးယူႇႁႃႉ။ မီးယဝ်ႉ ပေႃးၼႆ ၶျုပ်ႈႁႃႉၼႆ။ တၼ်ႁႃႇ ဢုပႃႇတၢၼ်ႇ ၶျုပ်ႈၵၼ်ၼၼ်ႉ လၢႆလၢႆၶျုပ်ႈ။ တၼ်ႁႃႇ ဢုပႃႇတၢၼ်ႇ ဢွၼ်ႇယိင်ႈၵမ်း ဢၼ်ႁဝ်းၶျုပ်ႈၵႃႈတီႈၼိူဝ်ဝေႇတၼႃႇ ပဵၼ်လူႉ ဢွၼ်ႇယိင်ႈၵမ်းၼၼ်ႉ ပေႃးၼႆ တၼ်ႁႃႇ ဢုပႃႇတၢၼ်ႇ ၵၢမ်ႇၶျုပ်ႈၵႂႃႇၼႆ ၼႂ်းပိတ်ႉ ၶျုပ်ႈသေယဝ်ႉၵႂႃႇ။ မိူၼ်ၼင်ႇဝႃႈ ဢၼ်ၸၢင်ႈပဵၼ် ဢၼ်ႁဵတ်းပၼ် ၵႃႇမဝူတ်ႈ ၵိလေႇသႃႇဝူတ်ႈ ဢၼ်ႁဵတ်းပဵၼ် ဢၼ်ႁဵတ်းပၼ်ဢၵျွင်းၼၼ်ႉ ၶျုပ်ႈၸွမ်းမႃး။ ပေႃးဝႃႈၶျုပ်ႈၸွမ်းပေႃးၼႆ ဢၼႃႇၵတ်ႉၶၼ်ႇထႃႇ ဢၼ်ႁွင်ႉဝႃႈ ၸႃႇတိ ၸရႃႇ ပျႃႇထိ မရၼ လူင်ၼၼ်ႉ တေမႃးလႆႈယူႇႁႃႉ။ ၸင်ႇတေမီးဝႆႉႁိုဝ်။ မီးဝႆႉ။ ဢၵျွင်းၶျုပ်ႈယဝ်ႉပေႃးၼႆ ဢၵျူဝ်းၶျုပ်ႈႁႃႉ။ ဢၵျွင်းတုၵ်ႉၶသၸ်ႉၸႃႇ ၶျုပ်ႈယဝ်ႉပေႃးၼႆၵေႃႈ ဢၵျူဝ်းတုၵ်ႉၶသၸ်ႉၸႃႇၼႆႉ ၸင်ႇတေမႃး။ ၵွပ်ႈပိူဝ်ႈဢၼ် ဢၼ်ႁဵတ်းဝႆႉတီႈလဵဝ်ၼႆႉ ဢၵျွင်းၼိရေႃးတၼႆႉ ႁဵတ်းၵၢၼ်ၼိရေႃးတ ႁဵတ်းၵၢၼ်ၼိရေႃးတၼႆႉ ဢၼ်ႁဵတ်းၵၢၼ်တီႈလဵဝ်ၼႆႉ မၵ်ႉၵသၸ်ႉၸႃႇ။ ပေႃးႁဵတ်းၵၢၼ်မၵ်ႉၵသၸ်ႉၸႃႇ ပေႃးၼႆ ၼိရေႃးတသၸ်ႉၸႃႇမႃး မႃး။ ဢၼ်တီႈၼိရေႃးတသၸ်ႉၸႃႇၼၼ်ႉတႄႉ ပဵၼ်တီႈႁဝ်းမုင်ႈမွင်းၸႂ် ပဵၼ်တီႈႁဝ်းႁဵတ်းဢဝ်ၸႂ်။ ဢၼ်ႁဝ်းလူဝ်ႇႁဵတ်းၵၢၼ်ၼႆႉ လူဝ်ႇႁဵတ်းၵၢၼ်မၵ်ႉၵသၸ်ႉၸႃႇ။ ဢၼ်တီႈပေႃႇမႃးႁင်းမၼ်းၼၼ်ႉ ၼိရေႃးတသၸ်ႉၸႃႇ။ မိူၼ်ၼင်ႇဝႃႈ ပေႃးၸုၼိူဝ်ဝေႇတၼႃႇပဵၼ်လူႉၵႂႃႇၼႆၵေႃႈ တၼ်ႁႃႇၼၼ်ႉၸူၵ်ႈၵႂႃႇၼႆ တၼ်ႁႃႇၼိရေႃးတေႃး တၼ်ႁႃႇၼိရေႃးတ တၼ်ႁႃႇၼၼ်ႉၸူၵ်ႈဢႃႈ။ ၸူၵ်ႈယဝ်ႉပေႃးၼႆ ၼိရေႃးတသၸ်ႉၸႃႇ ၸူၵ်ႈဢႃႈ ၸူၵ်ႈဢႃႈ။ ပေႃးမၼ်းတေၸူၵ်ႈတီႈၼိရေႃးတ ဝေႇတၼႃႇၸူၵ်ႈယဝ်ႉပေႃးၼႆၵေႃႈ ၼိရေႃးတသၸ်ႉၸႃႇ ပဵၼ်ယဝ်ႉၼႆ ၼိရေႃးတသၸ်ႉၸႃႇ ၶဝ်ႈဢႃႈ ၶဝ်ႈမႃးယဝ်ႉ။ ၼိရေႃးတသၸ်ႉၸႃႇၼႆႉ ၶဝ်ႈမႃးယဝ်ႉ။ ၼႂ်းၵႃႈၵၢၼ်ၼိရေႃးတသၸ်ႉၸႃႇၼႆႉ ယေႃးၵီႇၶဝ် သမ်ႉပေႃး ယူႇလၢႆလၢႆ ႁႂ်ႈမၼ်းပဵၼ်မႃး ႁႂ်ႈမၼ်းၸင်ႇတေပဵၼ်လႆႈ။ ၸႂ်ႉပိူၼ်ႈႁဵတ်းပၼ် ၸင်ႇတေလႆႈ၊ ဢဝ်ငိုၼ်းဢဝ်ၶမ်း ၸၢင်ႈႁႂ်ႈပိူၼ်ႈႁဵတ်းဢဝ် ၸင်ႇတေလႆႈၼႃႇ။ ဢၼ်ၼႆႉၼႆႉ ၵူႈဝႆႈတႄႉတႄႉ ၸႂ်ႉၽႂ်ႁဵတ်းၵေႃႈဢမ်ႇလႆႈၼေႃႈ။ တႃႇမဵဝ်းတႃႇမဵဝ်းတႄႉ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၵဝ်တၢႆၵႂႃႇယဝ်ႉ ၵူၼ်းၵဝ်ဢိတ်းၼိုင်ႈၼႃႇ လႆႈယူႇဝႆႉ လႆႈႁႃႉ။ မၼ်းၸၢင်ႈဝူၺ်ႇၵုသူဝ်ႇလႃႇၼေႃႈ။ ၼႂ်းၵႃႈသၸ်ႉၸႃႇတြႃးၼႆႉ ၸင်ႇတေလႆႈႁိုဝ်၊ ဢႃးၵူဝ်းပိူၼ်ႈ ပိုင်ႈဢိင်ပိူၼ်ႈ ၸင်ႇတေလႆႈႁိုဝ်၊ ဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼၼ်ႉ ပေႃးတေၵႂႃႇဝႃႈ ဢႃးၵူဝ်းပိူၼ်ႈ ၸႂ်ယႂ်ႇပိူၼ်ႈ ပိုင်ႈဢိင်ပိူၼ်ႈ ဢူဝ်ႈ တိၵ်းတိၵ်း ပေႃးၼႆၸိုင် တြႃးၼႆႉ ပေႃးမၼ်းမဵဝ်းလႆႈ ပေႃးၼႆၸိုင် ၽၢပ်ႇၶၢမ်ႇမႃး တုၵ်ႉၶဢယၢင်ႇမၼ်း ၸမ်လႆႈႁိုဝ်။ ၵွပ်ႈပိူဝ်ႈၸိူင်ႉၼၼ်ၼႆ ယေႃးၵီႇပုၵ်ႉၵူဝ်ႇၶဝ်ၼႆႉ ပေႃးမႃးတူၺ်းၵႃႈၼႆႉ ပေႃးၼႆ ဢေႃႈ ပေႃးၸုၼိူဝ်ဝေႇတၼႃႇ ဝေႇတၼႃႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ ဢၼ်ၸဵပ်းဢၼ်ၶိုၼ်ႈ ဢၼ်မူၺ်ႉဢၼ်ၸႅင်ႈ လၢႆလၢႆၵေႃႈ ဢမ်ႇၸႂ်ႈၼႃႇ။ သုၶ တုၵ်ႉၶ ဢုပဵၵ်ႉၶႃႇ မီးလၢႆပၢၼ်။ ထႅင်ႈဢႃႈ ဝႃႈၼႆ ၵတ်းယဵၼ်ၼႃႇ။ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ဢမ်ႇမီးဢႃႈ ဝႃႈၼႆ ၵတ်းယဵၼ်ၼႃႇ။ တုၵ်ႉၶ လူဝ်ႇမဵဝ်းမဵဝ်း မၼ်းသုတ်းသဵင်ႈဢႃႈၼႆ။ တီႈဢၼ်တုၵ်ႉၶ မူၺ်ႉမွတ်ႇသုတ်းသဵင်ႈဢႃႈ ဝႃႈၼႆ။ ပေႃးတုၵ်ႉၶမူတ်းယဝ်ႉ ၶိုၼ်းဢီႈသင် ၶိုၼ်းသုၶ ၵတ်းယဵၼ် ၶျၢမ်းသႃႇဝႆႉၸႂ်။ တႄႇဝႃႈ ႁဝ်းႁဵတ်းၵၢၼ်ၼႆႉ ႁဵတ်းၵၢၼ်ဢီႈသင် ဢၼ်ႁဝ်းယူႇၼႂ်းမၼ်းၼႆႉ ႁဝ်းယူႇၼႂ်းဢီႈသင် လူဝ်ႇႁူႉဢႃႈ။ တီႈလဵဝ်ၼႆႉ ဢၼ်ႁဝ်းမႃးလႆႈ ၶၼ်ႇထႃႇႁႃႈပႃးၼႆႉ ပဵၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇ ၼေႃႈ။ ပေႃးတုၵ်ႉၶသဵတ်ႈၸႃႇလူင်ၼႆႉ သုတ်းသဵင်ႈၵႂႃႇယဝ်ႉ ပေႃးၼႆၸိုင် သဵတ်ႈၸႃႇဢီႈသင်တေမႃး ၼႆႉ မၵ်ႉၵသဵတ်ႈၸႃႇႁဵတ်းၵၢၼ်။ ပေႃးမၵ်ႉၵသဵတ်ႈၸႃႇႁဵတ်းၵၢၼ်ၼႃႇ ပေႃးၼႆ ၼိရေႃးထသဵတ်ႈၸႃႇ ၸိူင်ႉၼႆ ၼိရေႃးထသဵတ်ႈၸႃႇၼေႃႈ ၶျုပ်ႉယႃႇ တီႈဢၼ်မၼ်းသုတ်းသဵင်ႈၵႂႃႇၼၼ်ႉ ဢီႈသင်ၵေႃႈလႆႈဢႃႈ တုၵ်ႉၶသုတ်းသဵင်ႈယဝ်ႉ ပေႃးၼႆ ၶျၢမ်းသႃႇ ဢုပမႃႇမၼ်း မိူဝ်ႈဢၼ်ယေႃးၵႃႇဝေႇတၼႃႇ တၢင်းပဵၼ်တၢင်းၸဵပ်း ယိင်ႈဢၼိၸ်ႉၸ လူင်ၼိူဝ်တူဝ်ႁဝ်း ယိင်ႈၵမ်းၼၼ်ႉ ဝႃႈတုၵ်ႉၶ။ ပေႃးယေႃးၵႃႇဢၼ်ၼၼ်ႉ ၸိုၼ်ႈၸၢင်ႇႁၢႆၶႅၼ်းၵႂႃႇ ၸူဝ်ႈၵႅပ်ႉၸူဝ်ႈၵမ်း ပေႃးၼႆ ၶျၢမ်းသႃႇ။ တႄႉဝႃႈ ၸူဝ်ႈဢၼ်တုၵ်ႉၶ ၵၢင်းၸၢင်ႇၵႂႃႇၼၼ်ႉ လႆႈၶျၢမ်းသႃႇၼႆ ထၢင်ႇၸႅင်ႈၼႃႇ။ ၵူၺ်းၵႃႈ ၸိူဝ်းၼႆႉတႄႉ မၼ်းပဵၼ်ဢၼိၸ်ႉၸဝႆႉ ၸူဝ်ႈၵႅပ်ႉၸူဝ်ႈၵမ်းဝႆႉ မၼ်းၸႂ်ႈၼိၸ်ႉၸ ၸူဝ်ႈဝႃႈ တၼ်ႇတိတုၵ်ႉၶ။ တႄႉ တီႈဢၼ်ႁဝ်းဝႃႈ တေႃႈလဵဝ်ၼႆႉ ၼိရေႃးထသဵတ်ႈၸႃႇ ဢၼ်ၼၼ်ႉၼႆႉ တီႈဢၼ် လေႃးၽ တေႃးသ မေႃးႁ ၵိလေႇသႃႇ သုတ်းသဵင်ႈၼႆႉ ၵိလေႇသႃႇၼႆႉ ဢၼ်မႆႈႁႃႉ ဢၼ်ၵတ်း ဢၼ်မႆႈ။ ပေႃးဝႃႈမၼ်းမႆႈယဝ်ႉၼႆ ၵိလေႇသႃႇ သုတ်းသဵင်ႈဢႃႈ ပေႃးၼႆ ၸင်ႇတေမိူဝ်းမႆႈယဝ်ႉဢိူဝ်ႈ။ မႆႈၸွမ်းလွင်ႈၵိၼ်လွင်ႈယမ်ႉ မႆႈၸွမ်းလွင်ႈႁဵတ်းလွင်ႈႁႃ မႆႈၸွမ်းလွင်ႈလုၵ်ႈလွင်ႈလၢၼ် မႆႈၸွမ်းလွင်ႈၸဝ်ႈလွင်ႈၽူႈ မႆႈၸွမ်းလွင်ႈၶၼ်ႇထႃႇၸဝ်ႈၵဝ်ႇ ၸင်ႇတေမီး ဢၼ်ၼႆႉ ၵမ်းၼႆႉ တၢင်းၵိူတ်ႇတၢင်းထဝ်ႈ တၢင်းပဵၼ်တၢင်းတၢႆ သုတ်းယဝ်ႉ။ ထဝ်ႈၵေႃႈ ၵိူတ်ႇၵေႃႈသုတ်း ထဝ်ႈၵေႃႈသုတ်း ပဵၼ်ၵေႃႈသုတ်း တၢႆၵေႃႈသုတ်းဢႃႈ။ သုတ်းယဝ်ႉ ပေႃးၼႆ တၢင်းၵိူတ်ႇတၢင်းထဝ်ႈ တၢင်းပဵၼ်တၢင်းတၢႆ ဢမ်ႇမႃးယဝ်ႉ ဢမ်ႇမီးယဝ်ႉ ပေႃးၼႆ မီးဝႆႉတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ပေႃးၼႆ ၶျၢမ်းသႃႇ။ တီႈဢၼ်တုၵ်ႉၶ မူၺ်ႉမွတ်ႇသုတ်းသဵင်ႈယဝ်ႉၼႆႉ ၶၼ်ႇထႃႇတုၵ်ႉၶ ယုပ်ႈၼၢမ်ႇတုၵ်ႉၶ တုၵ်ႉၶလူင်ဢမဵဝ်းမဵဝ်း ပဵၼ်တုၵ်ႉၶ လူႉတုၵ်ႉၶလူင် ၸိူဝ်းၼႆႉ သုတ်းသဵင်ႈယဝ်ႉ ပေႃးၼႆ။ ပေႃးတုၵ်ႉၶသုတ်းယဝ်ႉ ပေႃးၼႆၵေႃႈ ဢီႈသင်တေမႃး သုၶၶျၢမ်းသႃႇတေမႃးၵူၺ်း။ ၸင်ႇဝႃႈ ၼိပ်ႉပၢၼ်ႇၼၼ်ႉ မၼ်းပဵၼ်ႁိုဝ်ၼႆ လေႃးၽ တေႃးသ မေႃးႁ ၵိလေႇသႃႇၵေႃႈ မီးယဝ်ႉ ဝႃႈ မၼ်းၶျၢမ်းသႃႇ ၼေႃႈ။ ၵိူတ်ႇထဝ်ႈပဵၼ်တၢႆ မီးယဝ်ႉ ဝႃႈၼႆ ၶျၢမ်းသႃႇ။ ႁွင်ႉႁႆႈမႆႈၸီႈ မီးယဝ်ႉ ဝႃႈၼႆ ၶျၢမ်းသႃႇယဝ်ႉ ၼေႃႈ။ တုၵ်ႉၶ မီးယဝ်ႉ ဝႃႈၼႆၵေႃႈ ၶျၢမ်းသႃႇယဝ်ႉ။ ဢေႃႈ ၼၼ်ႉပဵၼ်တီႈၵတ်းယဵၼ်ၶျၢမ်းသႃႇ။ မႃးႁေႃးသေယဝ်ႉ ပႆႇၵျႃႉပႆႇၵမ်သင်ၼႆ သေတႃႉၼႆၵေႃႈၼႆႉ ပတိၸ်ႉၸသမုပ်ႉပၢတ်ႈၼၼ်ႉၵေႃႈ ထိုၵ်ႈယၢၼ်ႇတၢၼ်ႇယၢၼ်ႇ ယၢၼ်ႇႁဝ်းၶိုၼ်းထိုင်ၼၼ်ႉၵွၼ်ႇ ပွင်ႇမႃး။ သၸ်ႉၸႃႇတြႃးၼႆႉ ထိုၵ်ႈယၢၼ်ႇတၢၼ်ႇယၢၼ်ႇ ယၢၼ်ႇႁဝ်းၶိုၼ်းထိုင်ၼၼ်ႉ လႅင်းမႃး။ တိတ်ႉထိ ဝိၸိၵိတ်ႉသႃႇ ၼင်ႇၼၼ် ယၢၼ်ႇႁဝ်းၶိုၼ်းထိုင်ၼၼ်ႉ ပေႇပၢၵ်ႈမႃးလႆႈႁႃႉ၊ ပေႇမႃးလႆႈ ပၢၵ်ႈမႃးလႆႈဢႃႈ ပေႃးၼႆ ဢသင်ႇ ၸုလ သေႃးတႃႇပၼ်ႇ ၵူၺ်း ပေႃးၼႆ ဢလူဝ်ႇလူဝ်ႇမၼ်း ၽႅဝ်ဢႃႈ ၽႅဝ်ဢႃႈ။ ၼႆႉ ၸုလ သေႃးတႃႇပၼ်ႇ ဢၼ်ဝႃႈၼႆႉ ပႆႇၵျႃႉပႆႇၵမ်သင်ၵူၺ်း။ ႁူႉၸၵ်း ပတိၸ်ႉၸသမုပ်ႉပၢတ်ႈ ႁူႉၸၵ်း တုၵ်ႉၶသၸ်ႉၸႃႇတြႃး မၢၼ်ႇမၢၼ်ႇမႅၼ်ႈမႅၼ်ႈၵူၺ်းၼႆ ၸုလ သေႃးတႃႇပၼ်ႇ ပေႃးပဵၼ်ဝႆႉဢႃႈ ပေႃးၼႆ ဢၼ်ပဵၼ် မႁႃႇသေႃးတႃႇပၼ်ႇၼၼ်ႉ ၸမ်ဢႃႈ ၸမ်ဢႃႈ။ မႁႃႇသေႃးတႃႇပၼ်ႇၼၼ်ႉ ၸမ်ဢႃႈ ပေႃးၼႆ လူဝ်ႇႁဵတ်းသင်။ မႁႃႇသေႃးတႃႇပၼ်ႇၼႆႉ လူဝ်ႇယၵ်ႉၼိူဝ်ၶၼ်ႇထႃႇပဵၼ်လူႉ ယုပ်ႈၼၢမ်ႇပဵၼ်လူႉ ႁႂ်ႈႁၼ်ၸွမ်းမူတ်းၸိူင်ႉၼႆ တိၵ်းတိၵ်းၵူၺ်း။ ဝႃႈၼၼ် ၸိူင်ႉၼႆ တိၵ်းတိၵ်း ပေႃးၼႆ ယေႃးၵီႇၶဝ် ႁဵတ်းဢႃႈ ႁဵတ်းဢႃႈ ႁဵတ်းယူႇ ပေႃးၼႆ ၸမ်ဢႃႈ ၸမ်ဢႃႈ။ ၵွပ်ႈပိူဝ်ႈၸမ်ဢႃႈ ပေႃးၼႆ ပေႃးသမ်ႉသုတ်းၶိုၼ်းပလၢင်ႇ ပေႃးၼႆ ၸင်ႇလီတူင်ႇ ၸင်ႇလီသင်ႇထုၵ်ႇ သင်ႇထုၵ်ႇ ၽိတ်းဢႃႈ ၽိတ်းဢႃႈ သုမႃး။ ၵွပ်ႈပိူဝ်ႈၸိူင်ႉၼၼ် ၽဝၸၢတ်ႈၼႆႉတႄႉ သမ်ႉဝႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၵေႃႈ ဝႆႉသေၵွၼ်ႇ။ မၼ်းပဵၼ်ပိၵ်ႉၵႃႇယလေႃးၵဝႆႉ ၼေႃႈ။ ၶႂ်ႈလီလီ ၶႂ်ႈၸႃႉၸႃႉ ဢုပဵၵ်ႉၶႃႇဝႆႉသေၵွၼ်ႇ။ ဢတ်ႉတႃႇ ဢၼ်တေလႆႈပဵၼ် တီႈလီတီႈယဵၼ် တီႈလီ တီႈဢၼ်တေပဵၼ် ၵတ်းယဵၼ်ၶျၢမ်းသႃႇ ၼိပ်ႉပၢၼ်ႇၼၼ်ႉ ပေႃးႁဝ်းႁဵတ်းၼႆ မၼ်းထိုင်တၢၼ်ႇလႆႈယဝ်ႉ ပွင်ႇၸႂ်ႁႃႉ။ ၵွပ်ႈပိူဝ်ႈမၼ်းထိုင်တၢၼ်ႇလႆႈယဝ်ႉၼၼ်ႉ တေၶတ်းၸႂ်ႁႃႉ တေၶတ်းၸႂ်ၵျူဝ်းၸႃးတႄႉတႄႉ။ ၵွပ်ႈပိူဝ်ႈၸိူင်ႉၼႆ ဝႆႉၸေႇတၼႃႇ သတ်ႉထႃႇ ႁထထႃႇၼ သေလႄႈ ၵျူဝ်းၵျူဝ်းၸႃးၸႃး ၵျၢင်ႉၵမ်ၵႂႃႇ ႁၵ်ႉၵႂႃႇ မၼ်းၵေႃႈၼႆၸိုင် တီႈဢၼ်ႁဝ်းယိူင်းဢၢၼ်းၼၼ်ႉ မၼ်းတေလႆႈယူႇၼႆ ၼင်ႇၼၼ် သူးတွင်းမုင်ႈမွင်းပထၼႃႇၼၼ်ႉ မၼ်းမီးသုၼ်ႇသေၵမ်းၼႆ။ ဢၼ်တၢင်းၼႆႉ 186 ၼႃႇ။ ဢၼ်ၸဝ်ႈၵေႃႈလႆႈမၼ်းဢဝ်ဢၼ်ၼႆႉ။